ၶိဝ်ၼႆႉဝႃႈ ၸဵတ်းၸဵတ်း ထႅင်ႈမဵတ်ႉလဵဝ်ဝႆႉ ထႅင်ႈမဵတ်ႉလဵဝ်ဝႆႉ လူမ်ႉလႄႈၼႃႇ။ ဢူဝ်းႁူဝ်း ၶူမ်ၼိမ်ပႆႇၸႂ် ၶူမ်ၶႅမ်ႉပႆႇၸႂ်။ ၸဵတ်းၶိဝ်ၼႃႇ ၶိဝ်ၼႆႉ ၸုမ်းၼႆႉ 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 လူမ်ႉၵၼ်ၵႂႃႇ။ ၸဵတ်းၶိဝ်ၼႆႉ ၶႂ်ႈႁၢဝ်ႈဝႆႉၼႃႇ။ မီးၵေႃႈၶူမ်ၼႆႉ ဢိူဝ်ႈ ၼႆႉ ၸိူင်ႉၼႆ ၼႆႉ ပိူၼ်ႈၼွၼ်း လူမ်ႉ ပိူၼ်ႈၼွၼ်းႁဵတ်းၼႆၵႂႃႇ ပိူၼ်ႈၼွၼ်း လူမ်ႉထႅင်ႈၵေႃႉၼႃႇ ၶိုၼ်းထႅင်ႈၵေႃႉၼႆႉ ၼၼ်ႉ ပိူၼ်ႈၼွၼ်းႁဵတ်းၼႆၵႂႃႇ ႁဵတ်းၼႆၵႂႃႇ ၵဵပ်းထႅင်ႈၵေႃႉဢႃႈ ထႅင်ႈၵေႃႉဢႃႈ သၢႆႉမိုဝ်း ဢဝ်ပၢမ်ႉယႃၵွၼ်ႇ။ ၵူၼ်းၼႆႉ ယိုဝ်းၸိူင်ႉၼႆၵႂႃႇၼႆႉ ၵမ်းဝႆႉလႄႈ 4K ၼႆႉ M12 ဝၢင်းဝႆႉတၢင်းၵူၼ်းၼႃႇ။ ၵွပ်ႈတူၺ်း 7 ၶိဝ်ၼႆႉ 7 ၶိဝ် ပႃးလႃႈၼႆႉ။ ဢူဝ်း ၼၼ်ႉၵႂႃႇ ၵမ်းၼႆႉ ၶိုၼ်းထႅင်ႈတူဝ်ၼႆႉ ၵွၼ်ႇလႄႈ ႁႂ်ႈတူဝ်ပၢႆႈ ၵဝ်ၵေႃႈမႃးၼႆႉ ၵဝ်မႃး ႁိူၺ်း ၼၼ်ႉၼႃႇ ၽၢႆႇၶႂႃ ၽၢႆႇၶႂႃ။ ဢူဝ်းႁူဝ်း ၺႃးသၼၢႆး ၵၢမ်ႇလူမ်ႉမၼ်းၼႃႇ။ ယဵၼ်ယဵၼ်ၼႃႇ 7 ၶိဝ်ၼႃႇ။ ဢၢႆႈၵွင်ႈ ဢၢႆႈၵွင်ႈႁႃလဵၼ်ႈ ၵွင်ႈၺႃးၸုမ်း 13 ယူႇ။ ဢၢႆႈၶီႈဝၢႆး ဢၢႆႈၶီႈဝၢႆးၵေႃႈ ပႆလႄႈ။ ဢူဝ်းႁူဝ်း ယိုဝ်းဝႆႉပႅတ်ႈၸႂ် ပႆႇလႆႈၵွင်ႈလႆႈၶႃႈၼႃႇ။ ၸိူင်ႉၼႆၵႂႃႇ ၸုမ်းၶဝ် ဢူဝ်ႇၽေး ၼႆႉၼႃႇ မႃးၸုမ်းၼိုင်ႈ ဢဝ်ထႅင်ႈလႆႈၼႃႇ 5K ၸုမ်းၵဝ်ႇသွင်ၵေႃႉ ၶဝ်မႃးႁႃဢႃႈ။ ပႃးလႄႈ။ ဢူဝ်းႁူဝ်း ဢူဝ်းႁူဝ်း ၺႃးမၢၵ်ႇ မၢၵ်ႇၶဝ်ႈမႃးထႅင်ႈ။ ဢူဝ်း ၵွင်ႈၵႂႃႇလႄႈ ၵွင်ႈၵႂႃႇလႄႈမူတ်း။ ပႅတ်ႈၶိုၼ်းမႃး ဢဝ်တႄႉၵွင်ႈလူမ်ႉမႃး တႄႉၵွင်ႈယဝ်ႉၵွင်ႈ ယိုဝ်းလဵၼ်ႈ ဢဝ်လူမ်ႉၵွင်ႈ ဢူဝ်ႇၶေႇ ဝႃႈ ၼႆႉဢၼ်ၵႂႃႇ တူၺ်းတီႈၸွႆႈၵၼ် မၢၵ်ႇပွႆႇၵၼ်ၼႃႇ ၶိုၼ်ႈမႃးၼိူဝ်ၵၼ်။ ၺႃးၽႆးသွင်ၵေႃႉၼၼ်ႉလႄႈ ၺႃးၽႆးသွင်ၵေႃႉ ဢဝ်တူၺ်းၶဝ် ၺႃးၽႆး လႃႈ လူမ်ႉပႅတ်ႈတင်းသွင်ၵေႃႉတီႈၼႆႈ ၺႃးၽႆး ၺႃးၽႆးမႆႈ မီးၼႂ်းႁိူၼ်းၼႂ်းၵေႃႉၼႃႇ မီးၼႂ်းတႂ်ႈၼႂ်းၵေႃႉၼႃႇ ႁႅတ်းတူင်ႉဢႃႈၼႃႇ ႁႅတ်းတူင်ႉ 7 ၶိဝ်လႄႈ 7 ဢႃႈ 7 ၶိဝ်လႄႈ 7 တူဝ်ၼႃႇ။ လူင်းမႃး 7 ၶိဝ် ပႆႇႁတ်းလူင်းမႃး ပႆႇႁတ်းလူင်း ႁိူၺ်း ၸုမ်းၵဝ်ႇ ဢူဝ်ႇၶေႇ တေလူမ်ႉ ၶိုၼ်ႈမႃး ၶိုၼ်ႈမႃးႁႃ ၼၼ်ႉလႄႈ လူမ်ႉၼႂ်းၵွင်ႈ ၵိုတ်းၵေႃႉလဵဝ်ဝႆႉ 7 ၶိဝ် 7 ၶိဝ် တေဝႃႈ 7 ၶိဝ် တေၵဵပ်းပၼ်မူတ်း ဢူဝ်ႈ တူၼ်ၵိုတ်းဢိတ်းၼိုင်ႈၵေႃႈ ပၢမ်ႉယႃ ပၢမ်ႉယႃ မီးယႃ မီးယႃ ၶိုၼ်ႈမႃး ၶိုၼ်ႈမႃးလႄႈ ၸုမ်း 11 မႃး ၸုမ်း 11 မႃး တူၼ်ၵိုတ်းဢိတ်းၼိုင်ႈဢႃႈၼၼ်ႉ ၵႂႃႇ ၸုမ်းၼႆႉၵႂႃႇ ၶိုၼ်ႈၸုမ်း 11 ၵမ်းၼႆႉ 11 11 ဝႃႈ ၵမ်းၼႆႉၸႂ် ၼွင်ႉလႃႇၼႆႉ ပဵၼ်ၶႅၼ်ႇ ႁဝ်းၺႃးၵိၼ်မၢၵ်ႇ 7 ၶိဝ် ၺႃးၵိၼ်မၢၵ်ႇ ဢူဝ်ႈႁူဝ်း ၸုမ်း 11 ၼႆႉ ၼႂ်းၵၢတ်ႇတႄႉဝႃႈ။